မႂ်ႇသုင်ၶႃႈ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸွင်ႇလႆႈယိၼ်းသဵင်လီၶႃႈ။ မႂ်ႇသုင်ၶႃႈ ၸွင်ႇလႆႈယိၼ်းသဵင်ၶႃႈ။ မႂ်ႇသုင်ၶႃႈ လႆႈယိၼ်းသဵင်ၶႃႈၼေႃႈ။ မႂ်ႇသုင်ၶႃႈ ၸွင်ႇလႆႈယိၼ်းသဵင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၸွင်ႇလႆႈယိၼ်းၶႃႈ လႆႈယိၼ်းၶႃႈဢေႃႈ။ ဢေႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ မႃးတွပ်ႇၶေႃႈထၢမ် ပေႃႈမႄႈပီႈၼွင်ႉထၢမ်မႃး ၵေႃႉထၢမ်တႄႉ ထၢမ်ၵေႃႉလဵဝ် ၵူၺ်းၵႃႈ တွပ်ႇပၼ်ပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ထၢမ်မႃးဝႃႈ ႁိူၼ်းႁဝ်းၶႃႈ ယူႇၼႂ်းသူၼ် ႁိူၼ်းႁဝ်းၶႃႈ ယူႇတီႈတႅမ်ႇ ၵႂႃႇႁဵတ်းထၢင်ၽၢႆႈတီႈသုင် ထၢင်ၽၢႆႈသုင်လိူဝ်ႁိူၼ်း ပဵၼ်ၸိူင်ႉႁိုဝ်ၶႃႈ ပေႃႈသြႃႇ။ ဢမ်ႇလႆႈၶႃႈ။ ထၢင်ၽၢႆႈၼႆႉ လူဝ်ႇလႆႈတႅမ်ႇလိူဝ်ႁိူၼ်းၶႃႈဢေႃႈ။ ႁိူၼ်းႁဝ်းၶႃႈ မီးၸၼ်ႉလဵဝ်ၵေႃႈယဝ်ႉ ပေႃးႁိူၼ်းႁဝ်းမီးၸၼ်ႉလဵဝ် ႁဝ်းတေလႆႈၵႂႃႇႁႃ တီႈထၢင်ၽၢႆႈႁဝ်း တႅမ်ႇလိူဝ်ပိုၼ်ႉႁိူၼ်းၶႃႈ။ သင်ဝႃႈႁိူၼ်းႁဝ်းမီးသွင်ၸၼ်ႉ ထၢင်ၽၢႆႈတေလႆႈမီးၸၼ်ႉတႂ်ႈၶႃႈ။ ထၢင်ၽၢႆႈလူင်ၶႃႈၼေႃႈ ထၢင်ၽၢႆႈလူင် တေလႆႈတႅမ်ႇလိူဝ်ပိုၼ်ႉႁိူၼ်းၶႃႈ။ ပိုၼ်ႉႁိူၼ်း ပဵင်းတၼႆႉၼိုင်ႈ ထၢင်ၽၢႆႈလူင် တေလႆႈတႅမ်ႇလူင်းလိူဝ်ပိုၼ်ႉႁိူၼ်းထႅင်ႈ ယဝ်ႉၵေႃႈ သွင်ႇၽႆး တေလႆႈတႅမ်ႇလူင်းထႅင်ႈ ႁဵတ်းၼႆၶႃႈ။ ၸင်ႇၵွႆႈမႅၼ်ႈမဵဝ်းမၼ်း။ ပေႃးၶႂ်ႈပဵၼ် မၢၵ်ႈမီး ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇပိူၼ်ႈၼႂ်းလုမ်ႈၾႃႉ ၵေႃႈႁဵတ်းႁိူၼ်းႁႂ်ႈမၼ်းမႅၼ်ႈမဵဝ်းမၼ်း မိူၼ်ၼင်ႇ ၶႃႈႁဝ်းလႆႈတၢင်ႇလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်ၼႆႉၶႃႈ။ ပိုၼ်ႉႁိူၼ်းႁဝ်း ပိုၼ်ႉႁိူၼ်းႁဝ်းၼၼ်ႉ ပဵင်းတၼႆႉ ထၢင်ၽၢႆႈႁဝ်း တေလႆႈတႅမ်ႇလူင်းလိူဝ်ပိုၼ်ႉႁိူၼ်း တေလႆႈလမ်ႇလူင်းထႅင်ႈ တႅမ်ႇလူင်းလိူဝ်ပိုၼ်ႉႁိူၼ်း။ သွင်ႇၽႆးႁဝ်းၶႃႈသမ်ႉ တေလႆႈတႅမ်ႇလူင်းလိူဝ်ၼၼ်ႉထႅင်ႈ ၸိူင်ႉၼႆ ၸင်ႇၵွႆႈမႅၼ်ႈမဵဝ်းမၼ်းၶႃႈ။ တႅမ်ႇလူင်းထၢင်ၽၢႆႈ တႅမ်ႇလူင်းသွင်ႇၽႆး ၸိူင်ႉၼႆၶႃႈ ၸင်ႇၵွႆႈမႅၼ်ႈမဵဝ်းမၼ်းၶႃႈ။ ဢၼ်ၼႆႉတွပ်ႇၶေႃႈထီႉၼိုင်ႈၶႃႈၼေႃႈ။ ထၢင်ၽၢႆႈတေလႆႈတႅမ်ႇၶႃႈ။ ၶေႃႈတွပ်ႇၶေႃႈထီႉသွင်ၶႃႈ။ ၶေႃႈတွပ်ႇၶေႃႈထီႉသွင် ႁိူၼ်းသွင်ၸၼ်ႉၶႃႈ ႁိူၼ်းသွင်ၸၼ်ႉ ၶဵင်ႇၽြႃး လူဝ်ႇလႆႈႁၼ်ၼႃႈၵႂႃႇတၢင်းလႂ်ၶႃႈ ႁႂ်ႈမႅၼ်ႈတၢင်းမၼ်း။ ႁိူၼ်းသွင်ၸၼ်ႉ လူဝ်ႇလႆႈဝၢႆႇၼႃႈဢွၵ်ႇတၢင်းၽၵ်းတူၵူၺ်းၶႃႈ။ ၽြႃးပဵၼ်ၸဝ်ႈဝႆႉၸၼ်ႉတႂ်ႈ ၵေႃႈတေလႆႈႁၼ်ၼႃႈဢွၵ်ႇတၢင်းၽၵ်းတူ။ ၽြႃးပဵၼ်ၸဝ်ႈဝႆႉၸၼ်ႉၼိူဝ် ၵေႃႈတေလႆႈႁၼ်ၼႃႈဢွၵ်ႇတၢင်းၽၵ်းတူလူင်ၵူၺ်းၶႃႈ။ ပေႃးဝႃႈ တူဝ်ယၢင်ႇမၼ်း ဢုပမႃႇမၼ်း တူဝ်တႅၵ်ႈမၼ်း လူဝ်ႇလႆႈၵႂႃႇတူၺ်းၵျွင်းမုၼ်ၸဝ်ႈၶႃႈ။ ၵျွင်းမုၼ်ၸဝ်ႈၶဝ်ၸဝ်ႈၼႆႉ ၶဝ်ၸဝ်ႈႁဵတ်းမႅၼ်ႈမဵဝ်းမၼ်းၶႃႈ။ ပေႃးၶိုၼ်ႈၵႂႃႇယဝ်ႉၼႆ ပေႃးၽုၺ်ႇၽၵ်းတူၵေႃႈ ႁၼ်ၼႃႈၽြႃးပဵၼ်ၸဝ်ႈၵမ်းလဵဝ်။ ၽြႃးပဵၼ်ၸဝ်ႈၼၼ်ႉ ဝၢႆႇမႃးၸူးၽၵ်းတူလူင်။ ၵူၼ်းၵႂႃႇလူႇၵႂႃႇတၢၼ်း ငိုၼ်းသမ်ႉပေႃးမီးယူႇတႃႇသေႇ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွပ်ႈပိူဝ်ႈဝႃႈ ၵျွင်းမုၼ်ၸဝ်ႈၶဝ်ၼၼ်ႉ ႁဵတ်းမႅၼ်ႈမဵဝ်းမၼ်းၶႃႈ။ ႁိူၼ်းႁဝ်းၶႃႈ ၼိုင်ႈၸၼ်ႉၵေႃႈလီ သွင်ၸၼ်ႉၵေႃႈလီ ၼႃႈၶဵင်ႇၽြႃး ၼႃႈၽြႃးပဵၼ်ၸဝ်ႈ တေလႆႈဝၢႆႇၸူးၽၵ်းတူလူင် ၽၢႆႇလဵဝ်ၵူၺ်းၶႃႈ ႁႂ်ႈမႅၼ်ႈမဵဝ်းမၼ်းၶႃႈၼေႃႈ။ ၼႂ်းၶေႃႈတွပ်ႇ ၶေႃႈထီႉသွင်ၶႃႈ။ ၶေႃႈတွပ်ႇၶေႃႈထီႉသၢမ်ၶႃႈ။ ပီႈၼွင်ႉထၢမ်မႃးဝႃႈ ႁႂ်ႈလုၵ်ႈလၢင်းထွမ်ႇၵႂၢမ်းပေႃႈမႄႈ ႁိူၼ်းယေး တေလႆႈႁဵတ်းၸိူင်ႉႁိုဝ်ၶႃႈ။ ႁေႃႁဝ်း ႁိူၼ်းႁဝ်း လုၵ်ႈလၢင်း ပေႃႈမႄႈဢၢၼ်းၼႃႇလုၵ်ႈလၢင်းသေ လုၵ်ႈလၢင်းဢမ်ႇထွမ်ႇၵႂၢမ်းလႄႈ ၶႂ်ႈႁႂ်ႈလုၵ်ႈလၢင်းထွမ်ႇၵႂၢမ်းပေႃႈၵႂၢမ်းမႄႈ တေလႆႈၸတ်းႁိူၼ်းၸိူင်ႉႁိုဝ်ၶႃႈ။ ဢေႃႈၶႃႈ ၶေႃႈတွပ်ႇၶႃႈ ပေႃးၶႂ်ႈႁႂ်ႈလုၵ်ႈလၢင်းထွမ်ႇၵႂၢမ်းပေႃႈၵႂၢမ်းမႄႈ ပေႃးၼႆၸိုင် လုၵ်ႈဢွၼ်ႇ တေလႆႈၼွၼ်းတၢင်းၼႃႈႁိူၼ်း၊ ၵူၼ်းလူင် တေလႆႈၼွၼ်းတၢင်းလင်ႁိူၼ်း။ ၼႂ်းႁိူၼ်းႁဝ်းၶႃႈၼႆႉ ဝၢႆႇၵႂႃႇတၢင်းလႂ်ၵေႃႈလႆႈ ၼႂ်းႁိူၼ်းႁဝ်းၶႃႈၼႆႉ မၼ်းမိူၼ်ၼင်ႇႁိူဝ်းလမ်းၼိုင်ႈၵူၺ်းၶႃႈ။ ႁဝ်းၶႃႈဝႃႈ မိူၼ်ၼင်ႇႁိူဝ်းလမ်းၼိုင်ႈ ႁိူၼ်းႁဝ်းၶႃႈၼႆႉ ႁဝ်းၶႃႈတေယူႇၼႂ်းႁိူဝ်းလမ်းၼိုင်ႈၼၼ်ႉၼႃႇ။ ႁဝ်းၼွၼ်းတၢင်းလင်ႁိူၼ်း ပေႃးမီးႁွင်ႈၼွၼ်းလၢႆႁွင်ႈၼႆၵေႃႈ ႁွင်ႈတၢင်းၼႃႈႁိူၼ်း ပၼ်လုၵ်ႈၼွၼ်းၶႃႈ၊ ႁွင်ႈတၢင်းလင်သုတ်း ပၼ်ပေႃႈမႄႈၼွၼ်းၶႃႈ။ ပေႃးၸိူင်ႉၼၼ် ၸင်ႇၵွႆႈသွၼ်လုၵ်ႈလၢင်းလႆႈၶႃႈ။ ပေႃးမီးႁိူၼ်းသွင်ၸၼ်ႉ သၢမ်ၸၼ်ႉ သီႇၸၼ်ႉ ပေႃးၼႆၸိုင် ပေႃႈမႄႈ ထုၵ်ႇလီၼွၼ်းၸၼ်ႉထီႉၼိုင်ႈၶႃႈ။ လုၵ်ႈလၢင်းတေလႆႈမိူဝ်းၼွၼ်းၸၼ်ႉသွင် ၸၼ်ႉသၢမ် ၸၼ်ႉသီႇၶႃႈ။ ပေႃးဝႃႈႁိူၼ်းၼႆႉမီးလၢႆၸၼ်ႉၵေႃႈလီ မၼ်းမိူၼ်တူၼ်ႈမႆႉၶႃႈ။ တူၼ်ႈမႆႉၼႆႉ ႁၢၵ်ႈမၼ်း ငဝ်ႈမၼ်း ယူႇတိတ်းလိၼ်ၶႃႈ။ ငဝ်ႈမၼ်း ႁၢၵ်ႈမၼ်း ယူႇၸပ်းလိၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းႁဝ်းၶႃႈၼႆႉၵေႃႈ ၸၼ်ႉထီႉၼိုင်ႈၼႆႉ ပဵၼ်ၸၼ်ႉဢၼ်လမ်ႇလွင်ႈလိူဝ်ပိူၼ်ႈၶႃႈ။ ပေႃးဝႃႈ ပေႃႈမႄႈတေလႆႈၼွၼ်းၸၼ်ႉတႂ်ႈ လုၵ်ႈလၢင်းမိူဝ်းၼွၼ်းၸၼ်ႉၼိူဝ် ၸိူင်ႉၼႆတႄႉ သင်ႇသွၼ်ၶဝ် လုၵ်ႈလၢင်းတေလႆႈထွမ်ႇသူပ်းဢဝ်ၵႂၢမ်းဢၼ်ဝႃႈၼၼ်ႉ ထွမ်ႇၵူႈၵေႃႉၶႃႈ။ ပေႃးဝႃႈႁိူၼ်းၸၼ်ႉၼိူဝ် ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၶိုၼ်ႈၵႂႃႇၼၼ်ႉ မၼ်းပဵၼ်ၵိင်ႇမၼ်း ဝႂ်မၼ်းၵူၺ်းၶႃႈ။ ႁၢၵ်ႈမၼ်း ငဝ်ႈမၼ်း ပဵၼ်ၸၼ်ႉထီႉၼိုင်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈၼွၼ်းၸၼ်ႉထီႉၼိုင်ႈ လုၵ်ႈလၢင်းမိူဝ်းၼွၼ်းၸၼ်ႉသွင် ၸၼ်ႉသၢမ် ၸၼ်ႉသီႇလႆႈၶႃႈၼေႃႈ။ သင်ဝႃႈမီးၸၼ်ႉလဵဝ် ပေႃးၼႆၸိုင် ႁွင်ႈတၢင်းလင်သုတ်း ပဵၼ်တႃႇပေႃႈမႄႈၶႃႈ၊ ႁွင်ႈတၢင်းၼႃႈ ပဵၼ်တႃႇလုၵ်ႈလၢင်းၶႃႈ။ ၼႆၸိုင် ပေႃႈမႄႈသင်ႇသွၼ် လုၵ်ႈလၢင်းထွမ်ႇၵႂၢမ်းၶႃႈ။ ဢမ်ႇလႆႈဢၢၼ်းၼႃႇလုၵ်ႈ ဢမ်ႇလႆႈဢၢၼ်းၼႃႇလၢင်းၶႃႈ။ လုၵ်ႈလၢင်းၵေႃႈ တေယူႇသေႇပေႃႈမႄႈ ထွမ်ႇၵႂၢမ်းပေႃႈမႄႈၶႃႈဢေႃႈ။ ၶေႃႈတွပ်ႇ ၶေႃႈထီႉသီႇၶႃႈ။ ၶေႃႈထီႉသီႇ မီးပီႈၼွင်ႉ ပေႃႈမႄႈပီႈၼွင်ႉထၢမ်မႃး ၼႆႉၵေႃႈထၢမ်ၼမ်ၵျႃႉ ထၢမ်ဝႃႈ ႁႂ်ႈမေးထွမ်ႇၵႂၢမ်းၸဝ်ႈၽူဝ် တေလႆႈႁဵတ်းၸိူင်ႉႁိုဝ် လုင်းသြႃႇ ၼႆဝႃႈ။ ႁိူၼ်းႁဝ်းၶႃႈၼႆႉ ႁိူၼ်းႁဝ်းၶႃႈၼႆႉ ပေႃးလုၵ်ႉတၢင်းၼွၵ်ႈၶဝ်ႈႁိူၼ်း ၽၢႆႇၶႂႃမိုဝ်း ပဵၼ်ၽၢႆႇၵူၼ်းၸၢႆး၊ ၽၢႆႇသၢႆႉမိုဝ်း ပဵၼ်ၽၢႆႇမႄႈယိင်း၊ ယိင်း သၢႆႉ ၸၢႆး ၶႂႃ ၼႆၶႃႈ။ တွင်းဝႆႉၶႃႈ။ ပေႃးဝႃႈ ႁဝ်းၶဝ်ႈႁိူၼ်းမႃး လႆႈပႆၵႂႃႇတၢင်းၶႂႃ ယၢဝ်းယၢဝ်း တေႃႇထိုင်ႁွတ်ႈထၢင်ၽၢႆႇ တေႃႇထိုင်ႁွတ်ႈသွင်ၽၢႆႇ ပေႃးၼႆၸိုင် ႁိူၼ်းလင်ၼၼ်ႉ ၽူႈၸၢႆးမီးဢမ်းၼၢတ်ႈ တဵမ်တဵမ်ၶႃႈ။ ၵူၺ်းၵႃႈ သင်ဝႃႈ ႁိူၼ်းႁဝ်းၶႃႈ ၸတ်းဝႆႉ ပေႃးၶဝ်ႈၽၵ်းတူမႃး လႆႈပႆယၢဝ်းၽၢႆႇသၢႆႉ ပႆၵႂႃႇယၢဝ်းယၢဝ်း တေႃႇထိုင်ႁွတ်ႈထၢင်ၽၢႆႇ ဢမ်ႇၼၼ်ၵေႃႈ ႁွတ်ႈသွင်ၽၢႆႇ ပေႃးၼႆၸိုင် ဢၼ်ၼၼ်ႉပဵၼ်ႁိူၼ်းၽူႈယိင်းမီးဢမ်းၼၢတ်ႈၶႃႈ။ ႁဝ်းၶႃႈၸတ်းႁိူၼ်းဢဝ် ၶႂ်ႈႁႂ်ႈၽႂ်မီးဢမ်းၼၢတ်ႈၵေႃႈ ၸတ်းဢဝ်ႁင်းၵူၺ်းၶႃႈၼေႃႈ။ ၼႆၶႃႈ လၢႆးၸတ်းမၼ်းၶႃႈ။ ၶေႃႈတွပ်ႇ ၶေႃႈထီႉႁႃႈၶႃႈ။ ၽၵ်းတူႁိူၼ်း လၢႆလၢႆႁူး တေႃႇၵၼ်လၢႆလၢႆႁူးၶႃႈ လုင်းသြႃႇ ႁဵတ်းႁိုဝ်ၵႄႈၶႆၶႃႈၼႆ။ ဢေႃႈၶႃႈ ၶေႃႈတွပ်ႇၶႃႈ။ ပေႃးဝႃႈ ၽၵ်းတူသိုဝ်ႈၵၼ် လၢႆလၢႆႁူးၵေႃႈလီ လၢႆႁူးၵေႃႈလီ လူဝ်ႇလႆႈ လူဝ်ႇလႆႈႁႃပႅၼ်ႈ မႃးသႂ်ႇတီႈၽၵ်းတူၸိူင်ႉၼႆၶႃႈ။ ႁဝ်းဝႃႈ ဢၼ်ၼႆႉပဵၼ်မၢၵ်ႇၼမ်ႉတဝ်ႈၼႆၶႃႈ။ ႁဵတ်းၼႆၶႃႈ။ လူဝ်ႇလႆႈဢဝ်မၢၵ်ႇၼမ်ႉတဝ်ႈ သႂ်ႇဝႆႉတီႈႁူဝ်ၽၵ်းတူ ၵူႈႁူး ၵူႈႁူးၶႃႈ။ မီးလၢႆႁူးၵေႃႈလႆႈၼႃႇ၊ မီးလၢႆႁူးၵေႃႈလႆႈ၊ သိုဝ်ႈၵၼ်လၢႆႁူးၵေႃႈလႆႈယူႇ။ ဢၼ်ၼႆႉပဵၼ်လၢႆးၵႄႈမၼ်းၶႃႈ။ ပေႃးဝႃႈသိုဝ်ႈၵၼ်ပေႃးၼႆၵေႃႈ တီႈႁူဝ်ၽၵ်းတူ သႂ်ႇမၢၵ်ႇၼမ်ႉတဝ်ႈၶႃႈ။ လၢႆႁူးၵေႃႈလီယူႇၶႃႈ၊ သိုဝ်ႈၵၼ်လၢႆႁူးၵေႃႈလီယူႇ။ ၵူၺ်းၵႃႈ လူဝ်ႇလႆႈသႂ်ႇမၢၵ်ႇၼမ်ႉတဝ်ႈ တီႈႁူဝ်ၽၵ်းတူ။ မၢၵ်ႇၼမ်ႉတဝ်ႈၼႆႉ ဢဝ်လုၵ်ႈယႂ်ႇယႂ်ႇၶႃႈၼႃႇ၊ ဢဝ်လုၵ်ႈယႂ်ႇယႂ်ႇ။ ပေႃးလုၵ်ႈလဵၵ်ႉၼႆႉ မၼ်းၵႄႈလႆႈၶႃႈ၊ လူဝ်ႇႁႂ်ႈလုၵ်ႈယႂ်ႇယႂ်ႇၶႃႈ။ မၢၵ်ႇၼမ်ႉတဝ်ႈ ဢၼ်မိူၼ်တူဝ်ပႅတ်ႇၼၼ်ႉၶႃႈ။ ၼၼ်ႉၵႄႈလႆႈၶႃႈ။ ၽၵ်းတူႁူင်းသိုဝ်ႈၵၼ်။ ၶေႃႈထၢမ်ၶေႃႈထီႉႁူၵ်းၶႃႈ။ ပေႃႈမႄႈပီႈၼွင်ႉထၢမ်မႃးဝႃႈ ပေႃးယူႇၼႂ်းႁိူၼ်းၼႆႉ ၸႂ်သုၵ်ႉၼႃႇ လုင်းသြႃႇ၊ ပေႃးယူႇၼႂ်းႁိူၼ်းၼႆႉ ၵပ်ႉဢူၵ်းၵပ်ႉၸႂ် သုၵ်ႉသၵ်ႉၸႂ်၊ ပေႃးဢွၵ်ႇၵႂႃႇၼွၵ်ႈႁိူၼ်း ၵႂႃႇတၢင်ႇတီႈသမ်ႉ ၸႂ်ဢမ်ႇသုၵ်ႉ ၸႂ်ၵျေႃႇသိူဝ်းဝႆႉၶႃႈဢေႃႈ။ ႁိူၼ်းၸိူင်ႉၼႆ လူဝ်ႇလႆႈၸတ်းၸိူင်ႉႁိုဝ်ၶႃႈဢေႃႈၶႃႈ။ ၶေႃႈတွပ်ႇၶႃႈ။ သင်ဝႃႈႁိူၼ်း ပေႃးယူႇၼႂ်းၸႂ်သုၵ်ႉသၵ်ႉ ပေႃးဢွၵ်ႇၵႂႃႇယဝ်ႉသမ်ႉ ၸႂ်သုၵ်ႉႁၢႆဢႃႈ ၼႆ လၢႆးၵႄႈမၼ်းသမ်ႉ လၢႆးၵႄႈမၼ်း လူဝ်ႇလႆႈသိုဝ်ႉဢၢင်း ဢၼ်တီႈပေႃႈသြႃႇႁဵတ်းဝႆႉ ဢၼ်ႁဝ်းၶႃႈႁဵတ်းဢွၵ်ႇမႃး ဢၢင်းပႂ်ႉၽၵ်းတူၶႃႈ။ မၼ်းမီးသွင်လုၵ်ႈၶႃႈ။ ဢၼ်ၼိုင်ႈတိတ်းၽၢႆႇသၢႆႉ ဢၼ်ၼိုင်ႈတိတ်းၽၢႆႇၶႂႃ ဢၢင်းပႂ်ႉၽၵ်းတူၶႃႈ။ ပေႃးဢဝ်ဢၢင်းတိတ်းသႂ်ႇပႃးၼႆၸိုင် ႁိူၼ်းလင်ၼၼ်ႉ ၽႂ်လႂ်ယူႇၵေႃႈ ၵျေႃႇၸႂ်သိူဝ်းၸႂ် ဢုပ်ႇၵၼ်လႆႈ ၵျေႃႇၵျေႃႇသိူဝ်းသိူဝ်း မူၼ်ႈမူၼ်ႈသိူဝ်းသိူဝ်း ယူႇၼႂ်းႁေႃၼႂ်းႁိူၼ်း ယုမ်ႉယုမ်ႉၶူဝ်ၶူဝ် ႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် ႁဵတ်းႁႃၵိၼ်ႁႃယမ်ႉၸွမ်းၵၼ်လႆႈ ၵျေႃႇၵျေႃႇသိူဝ်းသိူဝ်း မီးတၢင်းၵျေႃႇၸႂ်ၶႃႈ။ ၼႆႉပဵၼ်လၢႆးၵႄႈမၼ်းၶႃႈ။ ၶေႃႈတွပ်ႇ လူဝ်ႇလႆႈဢဝ်ဢၢင်းတိတ်းၽၵ်းတူ တီႈႁဝ်းၶႃႈႁဵတ်းဢွၵ်ႇမႃး ဢၼ်ၼႂ်းသလႃႇႁဝ်းၶႃႈႁဵတ်းဝႆႉ လွၵ်းဢၢင်း တွၼ်ႈတႃႇပဵၼ်ဢၢင်းပႂ်ႉၽၵ်းတူ လႄႈ ဢဝ်ဢၢင်းၼႆႉ တိတ်းဝႆႉတီႈၽၵ်းတူ ၽၢႆႇသၢႆႉၽၢႆႇၶႂႃၼၼ်ႉၶႃႈ။ ႁဵတ်းၼႆၵေႃႈ ယူႇလႆႈယဝ်ႉ တူဝ်ၵျေႃႇၸႂ်ၵျေႃႇယဝ်ႉၶႃႈ။ ၶေႃႈတွပ်ႇႁူၵ်းၶေႃႈ တဵမ်ထူၼ်ႈၶႃႈ။ ၸွမ်းၼင်ႇပေႃႈမႄႈပီႈၼွင်ႉထၢမ်မႃး ၶႃႈၵေႃႈလႆႈႁပ်ႉပၢၵ်ႇဝႃႈ ၶႃႈတေတွပ်ႇယူႇ၊ ၵူၺ်းၵႃႈ ၶႃႈတၼ်းမိူဝ်ႈလႂ် ၶႃႈတေတွပ်ႇမိူဝ်ႈၼၼ်ႉ။ ၶဝ်ၵေႃႈထၢမ်မႃးဝႃႈ လၢတ်ႈပၼ်ဢိတ်းၼိုင်ႈ လုင်းသြႃႇ ပဵၼ်ၸိူင်ႉၼႆၸိူင်ႉၼႆ၊ ၶႃႈၵေႃႈတႅမ်ႈဝႆႉၶေႃႈထၢမ်မၼ်း။ ၵူၺ်းၵႃႈ ပႆႇၸႂ်ႈၼင်ႇၵဝ်ႇ ၵမ်ႈၽွင်ႈယွၼ်းမႃးၵႃႇထႃႇၵေႃႈမီးၼႃႇ၊ ၵမ်ႈၽွင်ႈႁႂ်ႈၵႄႈတၢင်ႇမဵဝ်းၸိူဝ်းၼၼ်ႉၵေႃႈ ၸင်ႇၵွႆႈလၢတ်ႈ မၼ်းၼမ်ၼႃႇၶႃႈလူး ဢၼ်ထၢမ်မႃး။ ၶႃႈလၢတ်ႈႁူၵ်းၶေႃႈၶႃႈၼႆႉၼႃႇ၊ ႁူၵ်းၶေႃႈၵေႃႈ ပွင်ႇဝႃႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ၶႅမ်ႉလႅပ်ႈဢေႃႈၶႃႈၼေႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈတွင်ႈထၢမ် လွင်ႈႁေႃလွင်ႈႁိူၼ်း ႁဵတ်းႁိုဝ်ႁႂ်ႈယူႇယဝ်ႉပဵၼ်ၵူၼ်းမီး၊ ႁဵတ်းႁိုဝ်ယူႇယဝ်ႉႁႂ်ႈႁၵ်ႉၵၼ်ၽွမ်ႉၵၼ် ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်၊ ႁဵတ်းႁိုဝ်ႁႂ်ႈၵၢၼ်မၢၵ်ႈမီးၶိုၼ်ႈ ၼႆၵေႃႈထၢမ်မႃး။ ၵမ်းၼႆႉသမ်ႉ ႁိူၼ်းတင်းလၢၼ်ႉၼႆႉ ဢမ်ႇမိူၼ်ၵၼ်ၶႃႈၼႃႇ။ ႁိူၼ်းလႄႈသႅင်ႇၼႆႉ ဢမ်ႇမိူၼ်ၵၼ်။ ပေႃးႁဵတ်းသႅင်ႇ ဢၼ်ၼႆႉမဵဝ်းၶႃႈ။ သႅင်ႇဢၼ်ဝႃႈၼၼ်ႉ ပဵၼ်မီးတၢင်းၶၢႆၼႂ်းႁေလႄႈ လူဝ်ႇႁႂ်ႈပိူၼ်ႈမႃးသိုဝ်ႉၶူဝ်းၵူႈဝၼ်းၵူႈဝၼ်း။ ဢၼ်ၼႆႉ ႁဝ်းၶႃႈတေလႆႈဢုပ်ႇမဵဝ်းၼိုင်ႈ။ ႁိူၼ်းဢၼ်ႁဝ်းၶႃႈဝႃႈ ႁိူၼ်းၼႆႉသမ်ႉ ၼွၼ်းၼႂ်းမၼ်းၵူႈဝၼ်း ၵႂႃႇႁဵတ်းၵၢၼ်မႃးၵေႃႈ မႃးၼွၼ်းၵၼ်ၼႆႉ ဢၼ်ၼႆႉႁိူၼ်း။ ဢၼ်ၼႆႉသမ်ႉ ႁဝ်းၶႃႈဢုပ်ႇမဵဝ်းၼိုင်ႈ။ ႁဝ်းၶႃႈတေဢုပ်ႇသွင်မဵဝ်း။ ပေႃးဝႃႈၵူၼ်းထွမ်ႇ ယႃႇပေဢဝ်ၵႂႃႇလေႃးၵၼ်ၶႃႈၼေႃႈ၊ ယႃႇပေဢဝ်ၵႂႃႇလေႃးၵၼ်ၶႃႈ။ ပေႃးဝႃႈသႅင်ႇၶၢႆတၢင်းၶၢႆ ဢၼ်ဝႃႈၼၼ်ႉ ႁဝ်းၶႃႈတေလႆႈၶပ်းၶိုင်ပွင်မဵဝ်းၼိုင်ႈ။ ႁိူၼ်း ႁေႃႁိူၼ်း ဢၼ်ဝႃႈၼၼ်ႉသမ်ႉ လူဝ်ႇလႆႈၶပ်းၶိုင်ပွင်မဵဝ်းၼိုင်ႈၵူၺ်းၶႃႈ။ လွၵ်းလၢႆးၶပ်းၶိုင်ပွင်တႃႇႁိူၼ်းလီ ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ႁၵ်ႉၵၼ်ၽွမ်ႉၵၼ် ထွမ်ႇသူပ်းဢဝ်ၵႂၢမ်းၵၼ် မီးဢမ်းၼၢတ်ႈ မီးပႃႇရမီႇ မီးၽုင်းတၶူဝ်း မီးမဵတ်ႉတႃႇ ၼႆမဵဝ်းၼိုင်ႈ။ သႅင်ႇဢၼ်ဝႃႈၼၼ်ႉ သႅင်ႇၶၢႆတၢင်းၶၢႆ ႁႂ်ႈၶၢႆလီ ၸဝ်ႈၶွင်လၢၼ်ႉ ၼင်ႈၵႃႈလႂ် ယူႇတီႈလႂ် ပႂ်ႉၵဵပ်းငိုၼ်း ဝၢင်းၸိူင်ႉႁိုဝ် တမ်းၸိူင်ႉႁိုဝ်ၼၼ်ႉ ၶိုင်ပွင်ထႅင်ႈမဵဝ်းၼိုင်ႈၼၼ်ႉ ၵွႆးဢုပ်ႇၵၼ်ထႅင်ႈမဵဝ်းၶႃႈၼေႃႈ။ ၵေႃႈၼႆႉၵေႃႈ ဢုပ်ႇလွင်ႈ ဢၼ်ၵႄႈမိူဝ်ႈၼႆႉ ႁူၵ်းမဵဝ်းၶႃႈ။ မီးပီႈၼွင်ႉထၢမ်မႃးၵေႃႉၼိုင်ႈ ၸိုဝ်ႈ ၵူၼ်းလီၼႆဝႃႈ ထၢမ်လွင်ႈမၢႆၽူင်းၶႃႈၼေႃႈ 0947177348။ ဢဝ်ႁႃမႂ်ႇၶႃႈ ႁႃမႂ်ႇ 73 ၼႆႉ ပိူၼ်ႈလူဝ်ႇႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇမိူင်းလီ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈႁဝ်းၵေႃႈ ဢွၵ်ႇမႃးၸွမ်းၶၢဝ်းယၢမ်း တူဝ်တၼ်းၶၢဝ်း မႃးလၢတ်ႈ ႁႂ်ႈပဵၼ်ၽွၼ်းလီ ပုၼ်ႈတႃႇ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် လႆႈဢဝ်ၵႂႃႇၸႂ်ႉတိုဝ်းၵေႃႉလဵဝ် ဢဝ်ၵႂႃႇၵႄႈၵေႃႉလဵဝ် ၵႂႃႇႁဵတ်းၵေႃႉလဵဝ်။ ၸိူင်ႉႁိုဝ်လႄႈ ထွမ်ႇဢမ်ႇပႆႇပွင်ႇၸႂ် ဢမ်ႇလႅင်းၸႂ်ၵေႃႈ သိုပ်ႇသၢႆၽူင်းမႃးထၢမ် တီႈၶႃႈႁဝ်း 0887896916၊ 0887896916 လႆႈၶႃႈဢေႃႈ။ ၸိူဝ်းဢၼ်ၶႂ်ႈလႆႈပပ်ႉၼႆၵေႃႈ ဢၼ်တီႈလူႇၼႂ်းမိူင်းတႆးၵေႃႈ ၶႃႈသူင်ႇမိူဝ်းၶႃႈၼႃႇ။ ထႅင်ႈဝၼ်းသွင်ဝၼ်းတႄႉ ၶႃႈထိုင်တီႈၶႃႈ။ ဢၼ်လႆႈထၢမ်ဝႃႈ 062-972-5436 ၵေႃႈ ၸိူဝ်းၼႆႉၵေႃႈလႆႈယူႇၶႃႈၼေႃႈ။ ၵူၺ်းၵႃႈ ပေႃးထၢမ်ဝႃႈ ၸွင်ႇလီၼႆတႄႉ ဢမ်ႇလီ။ ပေႃးဝႃႈမီး 72 72 ၼႆႉ မၼ်းမီးငိုၼ်းၶႃႈ။ ငိုၼ်းၼႆႉ ဢမ်ႇမီးလႆႈ ငိုၼ်းၼႆႉ ဢမ်ႇမီးလႆႈၶႃႈ။ ႁႃၵျႃႉၵႃႈႁိုဝ်ၵေႃႈ ဢမ်ႇလႆႈလီမီးၶႃႈ။ ပေႃး 72 ၼႆႉၶႃႈၼႃႇ 72 ၼႆႉ ပိူၼ်ႈၸႂ်ႉၶႃႈၼႃႇ။ မႂ်ႇသုင်ၶႃႈ ပေႃႈသြႃႇမိူင်းလဵဝ်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်မိူၼ်ၵၼ်ၶႃႈဢေႃႈ ၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင်ၶႃႈ။ ႁႂ်ႈလႆႈပိင်ႇၺႃႇၼမ်ၼမ် ႁႂ်ႈလႆႈတၢင်းႁူႉၼမ်ၼမ် ႁႂ်ႈမီးတၢင်းႁူႉၵၼ်ၼမ်ၼမ်ၶႃႈ။ ႁႂ်ႈၽွမ်ႉၵၼ်ၼမ်ၼမ် ႁၵ်ႉၵၼ်ၼမ်ၼမ်။ ယွၼ်းသူးႁႂ်ႈ ၵၢၼ်ၵႃႉၵၢၼ်ၶၢႆ ၵၢၼ်ငၢၼ်း ၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်းၵၼ်ၵူႈၵေႃႉၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ထၢမ်မႃးထႅင်ႈၵေႃႉၶႃႈၼေႃႈ 061-749-4197 ဢၼ်ၼႆႉလီယူႇၶႃႈ။ 062-257746 ဢၼ်ၼႆႉလီၶႃႈ လီယူႇၶႃႈ။ 096-919-6704 ဢၼ်ၼႆႉမီး 67 ၶႃႈ ဢမ်ႇလီၶႃႈ လိူၵ်ႈႁႃမႂ်ႇၶႃႈၼေႃႈ။ 095-828-6424 ဢေႃႈ လီတႄႉတႄႉၶႃႈ။ ယိၼ်းလီၸွမ်း ယိၼ်းလီၸွမ်း ယိၼ်းၸူမ်းၸွမ်းၶႃႈ တီႈမီးမၢႆၽူင်းလီ ယဝ်ႉၵေႃႈ ယိၼ်းၸူမ်းၶွပ်ႈၸႂ် ၵူႈၵေႃႉၵူႈၵူၼ်း တီႈပၼ်ႁႅင်းတူၺ်းလၢႆးၵၢၼ်ၶႃႈ သြႃႇမိူင်းလီၶႃႈ။ ၶႃႈ မႂ်ႇသုင်ၶႃႈ သႃႇထုၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉၶႃႈ ယူႇလီမီးငိုၼ်း ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၶႃႈ။ မႃးထႅင်ႈၵေႃႉၶႃႈ 093-305-4396 ၼႃႇ။ ၵေႃႈ 50 မီးတီႈလဵဝ်ၶႃႈၼႃႇ။ ၵႂႃႇသိုဝ်ႉထႅင်ႈ 50 မီးတူဝ်လဵဝ်ၵူၺ်းၶႃႈၼႃႇ။ ပေႃးၶႂ်ႈႁႂ်ႈလီ 50 မီးတူဝ်လဵဝ်ၵူၺ်းၶႃႈၼႃႇ။ 50 မီးတူဝ်လဵဝ်ၵူၺ်း ပေႃးႁႂ်ႈလီ။ ပီႈၼွင်ႉၵေႃႈထၢမ်မႃးတီႈၼေႃႈ။ ထၢမ်မႃး ၶႃႈဝႃႈ ၶႃႈဢၢၼ်ႇၼႃႇ ပေႃႈမႄႈပီႈၼွင်ႉၶဝ် မၼ်းၵေႃႈထိုင်ၶၢဝ်းယၢမ်းၼွၼ်းယဝ်ႉၼႆ ၵေႃႈမိူဝ်ႈထၢမ်မႃးၵေႃႈလၢတ်ႈႁႂ်ႈၵႂႃႇ။ 062-257-7466 ဢၼ်ၼၼ်ႉလီၶႃႈၼႃႇ။ 062-674-2272 ဢၼ်ၼႆႉမီး 27 မီး 67 ၶႃႈ ဢမ်ႇပႆႇလီၶႃႈ။ 18270173726 ဢၼ်ၼႆႉမၼ်းမီး 37 73 ဢမ်ႇပႆႇလီၶႃႈ ႁႃမႂ်ႇၼႃႇ။ 18270173726 ၼႆႉဢမ်ႇလီၶႃႈ ႁႃမႂ်ႇၼႃႇ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ႁႃဢၼ်တီႈလီလီမၼ်းၶႃႈ တေလႆႈမီးငိုၼ်းမီးၶမ်းၼမ်ၼမ် တေလႆႈမီးတၢင်းၵျေႃႇၸႂ်သိူဝ်းၸႂ်ၶႃႈ။ ပီႈမွၵ်ႇငိုၼ်း ထၢမ်တႄႉၵမ်းတူၺ်း။ ပီႈမွၵ်ႇငိုၼ်း မီးၵႃႈလႂ် ပီႈမွၵ်ႇငိုၼ်း။ ပီႈမွၵ်ႇငိုၼ်းၼႆႉ 0933054396 ၼႆႉ မိူဝ်ႈၵႆႈၶႃႈဢၢၼ်ႇၶႃႈၵေႃႈ ၵႆႈၶႃႈဢၢၼ်ႇဝႆးၶႃႈၼေႃႈ ၵၼ်ႇတေႃးၶႃႈ တီႈၽူႈထွမ်ႇငိၼ်းတၼ်းထွမ်ႇ ၶႃႈႁဝ်းၶိုၼ်းဢၢၼ်ႇထႅင်ႈၵမ်းၶႃႈ 0933054936 ၶႃႈ။ ႁႃမႂ်ႇၶႃႈၼေႃႈ။ ပေႃးဝႃႈႁႂ်ႈလီၼႆ 0 မီးတူဝ်လဵဝ်ၵူၺ်းၶႃႈၼႃႇ။ ဢၼ်လီၼႆ 0 မီးတူဝ်လဵဝ်ၵူၺ်းၶႃႈ။ ၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ။ ၵမ်းၼႆႉ လႆႈၶႅမ်ႉလႅပ်ႈၶႃႈ မီးၽႂ်ထၢမ်ဢႃႈၼေႃႈ။ ယႃႇပူၵ်းတိုၼ်ႇ 063-489-4681 ဢမ်ႇလီၶႃႈ 81 ပိူၼ်ႈၸႂ်ႉၶႃႈ ႁႃမႂ်ႇၶႃႈ။ ယဝ်ႉၵေႃႈ 062-9723-3876 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ။ 094-619-6552 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ 097-793-773427 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 099-387-9576 ဢၼ်ၼႆႉ ႁႃမႂ်ႇၶႃႈ။ မိူဝ်ႈၵႆႈၵေႃႈ ထၢမ်ၵမ်းမႃးၶႃႈၼႆႉ ဢၢၼ်ႇသွင်ၵမ်းမႃးၶႃႈ။ ႁႃမႂ်ႇၶႃႈၼႃႇ 76 198-080-23560 ႁႃမႂ်ႇၶႃႈၼေႃႈ။ ယဝ်ႉၵေႃႈ 093-365-6939 ဢၼ်ၼႆႉလီယဝ်ႉၶႃႈ။ 098-898-046659 ၼေႃႈ။ ဢၼ်လီၼႆႉ သုၼ်မီးတူဝ်လဵဝ်ၵူၺ်းၶႃႈၼႃႇ။ မွၵ်ႇငိုၼ်းၼႃႇ မွၵ်ႇၵွၼ်ငိုၼ်းၶႃႈၼေႃႈ။ ဢၼ်ၼႆႉ သၢမ်ၵမ်းထပ်းၵၼ်ၶႃႈၼေႃႈ။ 0933054396 ဢမ်ႇလီၶႃႈ ႁႃမႂ်ႇၼႃႇ။ ပေႃးဢၼ်လီ သုၼ်မီးတူဝ်လဵဝ်ၵူၺ်းၶႃႈ။ 0991529311 ႁႃမႂ်ႇၶႃႈ ဢမ်ႇလီၶႃႈ။ 0851373727 ဢမ်ႇလီၶႃႈ ႁႃမႂ်ႇၶႃႈၼေႃႈ။ ဢမ်ႇလီၶႃႈ ႁႃမႂ်ႇၶႃႈၼေႃႈ ဢမ်ႇပႆႇလီၶႃႈ။ 0823928428 ဢၼ်ၼႆႉလီၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ 0967745816 ဢၼ်ၼႆႉ ႁႃမႂ်ႇၶႃႈ ဢမ်ႇလီၶႃႈ။ 0992278945 ၵေႃႈၸႂ်ႉလႆႈၶႃႈၼႃႇ ၸႂ်ႉၵႂႃႇလႄႈ ပေႃးဝႃႈ မၼ်းမီး 789 ၼၼ်ႉၼႃႇ ၼႃႇ။ 0979373427 ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 0657450446 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0947518420 ႁႃမႂ်ႇၶႃႈ ဢမ်ႇလီၶႃႈ။ ယိင်းယိင်း 0948106171 ဢမ်ႇလီၶႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 0629732876 ႁႃမႂ်ႇၶႃႈ။ 0860096684 ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ပေႃးဝႃႈဢၼ်လီၼႆႉ သႂ်ႇသုၼ်မီးတူဝ်လဵဝ်ၵူၺ်းၶႃႈၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ယဝ်ႉၵေႃႈ ယႃႇပူၵ်းတိုၼ်ႇ 0634894681 ဢမ်ႇလီၶႃႈ ႁႃမႂ်ႇၶႃႈ။ 0629532899 လီၶႃႈ လီတႄႉတႄႉၶႃႈ လီတႄႉတႄႉၶႃႈၼေႃႈ လီတႄႉၶႅမ်ႉတႄႉၶႃႈ။ 0882561781 ဢမ်ႇလီၶႃႈ 81 ပဵၼ်ၸႂ်ႉၶႃႈ ႁႃမႂ်ႇၶႃႈၼေႃႈ။ ဢၼ်တူဝ်တီႈယႃႇပေၸႂ်ႉၼႆႉၵေႃႈ မီးယူႇ 1221၊ 1331၊ 1881၊ 2772၊ 3773၊ 6776 မီးၵႃႈၼႆႉၵူၺ်းၶႃႈ ယႃႇပေၸႂ်ႉ။ ပေႃးလိူဝ်ၼၼ်ႉ ၸႂ်ႉလႆႈၵူႈတူဝ်ၶႃႈၼႃႇ။ ၼၢင်းသႅင်သူၺ်ႇ 0921828575 မၼ်းမီး 21 လႄႈၼႆႉ 18 မီးသွင်ၵူႈ တေဢမ်ႇလီ။ 21 ၵေႃႈပိူၼ်ႈၸႂ်ႉ 18 ၵေႃႈပိူၼ်ႈၸႂ်ႉ ဢၼ်ၼႆႉ ႁႃမႂ်ႇၼႃႇ။ ၵေႃႈ 0657540466 ၼႃႇ။ ၶႂ်ႈၸႂ်ႉၵေႃႈၸႂ်ႉလႆႈ ၼႆတႄႉၼႃႇ။ ၵေႃႈဝႃႈ မီးတူဝ်ငိုၼ်း မီးတူဝ်ငိုၼ်း ၵူၺ်းၵႃႈ ပေႃးႁႂ်ႈၶႅမ်ႉတႄႉ လူဝ်ႇႁႂ်ႈမီးသုၼ်တူဝ်လဵဝ်ၵူၺ်း။ သႅင်ၶမ်း 0929943599 ဢၼ်ၼႆႉလီၶႃႈ လီတႄႉတႄႉၶႃႈၼႃႇ လီတႄႉတႄႉ ၶႅမ်ႉတႄႉတႄႉၶႃႈ။ ၵႃႈၼႆႉၵွၼ်ႇၶႃႈၼေႃႈ လိူၵ်ႈဢဝ်ၶႃႈ။ မိူဝ်ႈၽုၵ်ႈၵေႃႈ ပေႃးမီးၶၢဝ်းယၢမ်းတူဝ်တၼ်း ႁူပ်ႉၵၼ်ထႅင်ႈမႂ်ႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0619619721 ႁႃမႂ်ႇၶႃႈ 21 ပိူၼ်ႈၸႂ်ႉၶႃႈ ႁႃမႂ်ႇၶႃႈၼေႃႈ။ မႂ်ႇသုင်ၶႃႈ။